ဢွၵ်ႇမႃးၵႂႃႇလႄႇၼႂ်းသူၼ်သိူဝ်း တီႈၼမ်ႉတူၵ်းတၢတ်ႇႁေႃယၢင်း တီႈဝဵင်းၵဵင်းတုင်ၼႆႉၶႃႈၼေႃႈ။ ၼႆႉပဵၼ်တၢင်းၶဝ်ႈ တီႈၶဝ်ႈမၼ်း တေပဵၼ်မီးၵိၵ်ႉဝႆႉ ၼိုင်ႈၵေႃႉ 500 ပေႃးၵႃးၼိုင်ႈလမ်းၼႆႉ 1000 ၼႆၶႃႈ ၵႃႈၶဝ်ႈၼႆႉ လႆႈပၼ်ၵႃးသေၶဝ်ႈၵၼ်ၼႃႇ။ จะสักกี่ปี ให้รอ รอพี่ก็รอได้ ขอเพียงอย่าเผลออย่าเปลี่ยนใจ เอาหัวใจไปให้ใครขอร้อง อดทนตั้งนานรอสุขดัง မၼ်းပဵၼ်သုမ်ႉတၢင်းၽၢႆႇသၢႆႉမိုဝ်းၼႆႉ ၼႆႉပဵၼ်ႁွင်ႈၶၢတ်ႈၼႆၶႃႈၼၼ်ႉၼႃႇ။ ที่คอยหมายปอง พ่อเนื้อทองของฉัน จะสักกี่ปี ให้รอตรงนี้ก็รอไหว ก็รอมาแล้วตั้งมากมาย จะรอเรื่อยไปให้เธอสงสาร โปรดจงเห็นใจ อย่าตัดเยื่อใยมีต่อกัน เพราะความรักที่คงมั่น ไม่ผันไม่แปรแม้สักนาที ဢၼ်ၼႆႉမႃး ႁဝ်းၵႂႃႇလႄႇတူၺ်း တၢင်းၼမ်ႉတူၵ်း ၼႆႉ ႁဝ်းမႃးၶူဝ်ၸႂ်ၶႅမ်ႉၶႅမ်ႉ ဢၼ်လူဝ်ႇ ၼႆႉ တၢင်းၶိုၼ်ႈၵႂႃႇ ၸမ်ထိုင်ၼမ်ႉတူၵ်းတၢတ်ႇယဝ်ႉၶႃႈၼႆႉ။ ဢၼ်ၼၼ်ႉၼႃႇ ဢၼ်သိုပ်ႇၼႆႉ ၶႅမ်ႉၶႅမ်ႉ ပဵၼ်ၼမ်ႉလၢႆးၼႃႇ ပဵၼ်မွၵ်ႇၼႃႇ။ ဢေႃႈ တၢင်းၵိၼ်လႆႈၵၼ်ၼေႃႈ ၸဝ်ႈ။ ဝႃႈႁိုဝ်ၼၼ်ႉ ၸဝ်ႈသဵင်ႈၼႃႇ ႁဵတ်းတႃႇၶွင်ပေႃႇထတ်းတူႉ ၵႂႃႇတူၺ်းသိုဝ်ႉၶိၼ်းတႃႇ ၵႂႃႇတူၺ်းသိုဝ်ႉၶိၼ်းတႃႇတၢင်းၼႃႇ ႁႃႉ ဢၼ်ၼႆႉတၢင်းၼႃႇ ဢၼ်ၼႆႉ ၸဝ်ႈသဵင်ႈၽျႃးတူႉၼႆႉ ႁဵတ်းတၢင်းၶွင်ပေႃႇထတ်းတူႉ ၵႂႃႇတၢင်းတူၺ်းတၢင်းၼႆႉတၢင်းၼႆႉ ၵႂႃႇတၢင်းၽြႃးၶဵဝ်ၼႆႉ ၽြႃးႁိၼ်ၶဵဝ် လႄႈ ၼမ်ႉတူၵ်းတၢတ်ႇ ထၢပ်ႈၼိူဝ်ၼႆႉ။ ၼႆႉ တေႁူတ်းမၢၵ်ႇ ႁူတ်းသူၼ်။ ဢေႃႈၼေႃႈ ဢေႃႈ လီသဝ်းၵေႃႈမီးၼႃႇ လီ။ ၼႆႉပဵၼ်တၢင်းႁၢင်ႈလီ ၼမ်ႉတူၵ်းတၢတ်ႇ။ ၼႆႉမႃးၶိုၼ်ႈၵၼ်လႄႈ တူၺ်း လမ်းမၼ်း တူၺ်းတၢင်းႁၢင်ႈလီ တၢင်းၼိူဝ်ၼႆႉ။ ႁၢင်ႈလီၵႃႈၶႃႈၼေႃႈ။ သၽႃႇဝမႅၼ်ႈတႄႉၼႃႇ။ ၵႂႃႇတူၺ်းတၢင်းႁၢင်ႈလီ။ ပိူၼ်ႈၵႆႉယုမ်ႉယဵၼ်ၼႃႇ။ ႁႃႉ။ ၼႆႉပဵၼ်သုၶိၼ်ႇတႃႇ တီႈတူၺ်းတၢင်းႁၢင်ႈလီ ၼမ်ႉတူၵ်းတၢတ်ႇ ႁူဝ်ယၢင်း ဝဵင်းၵဵင်းတုင်။ ၼႆႉ မိူဝ်ႈလဵဝ်ၼႆႉ ၸဝ်ႈၶူးၼႆႉ မႃးယဵမ်ႈမႃးတူၺ်းၼႆႉၼႆႉ တူၺ်းတၢင်းႁၢင်ႈလီ ၸႂ်ၵတ်းၸႂ်ယဵၼ်ၼႆႉ။ ၶိုၼ်းၸႂ်ႁၢင်ႈမိူၼ်ၵဝ်ႇဢေႃႈ။ ၵႂႃႇၸွမ်းတပ်ႉသၼ်ၵုင်း ႁိမ်းပႃႇယိူဝ်ႈယုင်း ၼႆၶႃႈၼႃႇ။ တၢင်းၼႆႉမီးဢူႇဢူတ်ႉၸႂ်ႉ မီးဢူႇဢူတ်ႉၸႂ်ႉ ဢလူဝ်ႇတီႈၼင်ႈၼႆႉ ၶႅမ်ႉၵျႃႉ။ ၼႆႉ ဢူႇဢူတ်ႉၸႂ်ႉ ၶႂ်ႈမႃးၼင်ႈၸွမ်းမၼ်းသွင်ၵေႃႉၼႆႉၵေႃႈလႆႈဢႃႈၼႆႉ။ ၼႆႉ တၢင်းပုၼ်ႉ ၼၼ်ႉပဵၼ်တၢင်းၶဝ်ႈမႃးတၢင်းပုၼ်ႉ ၶဝ်ႈမႃးတၢင်းၼႆႉ တၢင်းၼႂ်းၼႆႉ မီးတီႈလူတီႈယဵမ်ႈထႅင်ႈ။ ၼႆႉ ၵမ်ႈၽွင်ႈၼႆႉ ဢမ်ႇယၢမ်ႈၼွၼ်းဢူႇ ဢမ်ႇယၢမ်ႈၵႆဢူႇၼႆႉ ဢၼ်ၼႆႉပဵၼ်ၸဝ်ႈၶူး ဢၼ်ၼႆႉဢမ်ႇၸႂ်ႈၼႃႇ။ လႄႈ ႁဝ်းတူၺ်းထႅင်ႈၸဝ်ႈၶူးဢွၼ်ႇ ႁဵတ်းၸဝ်ႈၶူးဢွၼ်ႇႁႃႉ။ ႁႃႉ။ တွင်းၸႂ်ၸဝ်ႈၶူးဢွၼ်ႇၼႃႇ။ ႁဵတ်းၸဝ်ႈၶူးဢွၼ်ႇ။ ႁဵတ်းၼႆဢၼ်ၼႆႉၼေႃႈ။ ပေႃးဢမ်ႇလႆႈၶွၼ်ႉဢူႇလုၵ်ႈဢွၼ်ႇၼႃႇ ႁဵတ်းၼႆၶွၼ်ႉဢူႇႁင်းၵူၺ်းဢၼ်ၼႆႉ။ ဢေႃႈ။ ၼႆႉ ႁိူၼ်းတႆးၼႆႉၼႃႇ သျၢၼ်းယူဝ်းယႃႇဢဵင်ႇၼႆႉ တႅမ်ႈဝႆႉတၢင်းၼိူဝ်ၼႃႇ။ ၼႆႉ သျၢၼ်းယူဝ်းယႃႇဢဵင်ႇ။ ႁဝ်းၶဝ်လႄႇတူၺ်းတၢင်းတႂ်ႈၼေႃႈ။ ထုင်ႉသၢမ်တႆးၵူႈပွၵ်ႈ မီးသင်လၢႆလၢႆ မီးၵူၺ် မီးသွင် ၼႆႉၶဝ်ႁွင်ႉသင်ၼႆႉ ၼႆႉဢၼ်ႁႃပူႁႃပႃၼႆႉ ၼႆႉဢၼ်ၵၢင်ပူၵၢင်ပႃၼႆႉ။ ၸိူဝ်းၼႆႉၵေႃႈ ပဵၼ်ပုတ်ႉမႆႉသၽႃႇဝ ၶႅမ်ႉလႅပ်ႈ။ ၼႂ်းမိူဝ်ႈၵူႈပွၵ်ႈ လႅဝ်း တမ်ၶဝ်ႈ တမ်ၼႂ်းၶူၵ်ႉ တူၵ်း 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 ၼႆၶႃႈၼႃႇ။ သၢတ်ႇ တၢင်းတႂ်ႈၼႆႉ မီးယၢင်ႇၼႆႉ တူၺ်းလူး။ ဢေႃႈ မီးသင်ၵေႃႈလႄႈ ၶိုၼ်းဢၼ်တေတူၺ်းတၢင်းၼိူဝ်ၼႆႉထႅင်ႈ။ မီးသင်ထႅင်ႈ မီးသင်ၽွင်ႈ ၼႆႉ။ တီႈၼႆႈမီးတူဝ်လိၵ်ႈၼႆႉ ဝႃႈႁိုဝ်ၼၼ်ႉ။ တၢင်းၼႆႉမီးတီႈၼင်ႈ ၶိုၼ်ႈၵႂႃႇတူၺ်းတၢင်းၼိူဝ်ၼႆႉ။ ႁဝ်းလူင်းၵႂႃႇတၢင်းတႂ်ႈၶိုၼ်း ႁၼ်တီႈၼႆႈ ၸႅင်ႈတူင်ႇသူႇၶျၢၼ်ႇတႃႇၼႆႉ တူင်ႇသူႇၶျၢၼ်ႇတႃႇ တီႈလူင်ဝဵင်းၵဵင်းတုင်။ မႃး ႁဝ်းၶိုၼ်းလူင်းၵႂႃႇ မီးသူၼ်မွၵ်ႇထႅင်ႈၼႆႉၵေႃႈ တၢင်းၼိူဝ်ဢႃႈ။ ၸဵပ်းၵူၼ်း ၶႂ်ႈလႆႈမႃးႁွတ်ႈၼႆႉ ၵူဝ်ဝႃႈၶႂ်ႈႁၼ်ၼႆႉၵေႃႈ ၸင်ႇႁဝ်းၼႆႉတႄႉ တၢင်းၶိုၼ်ႈၵေႃႈ ၸၼ်ပႅတ်ႈၸဝ်ႈၼႃႇ ၵေႃႈငွၵ်ႈၵႅင်ႈၼႆႉ။ ၵေႃႈငွၵ်ႈၵႅင်ႈၼႆႉ ၸဝ်ႈၶွၵ်ႈၶႅပ်ႈၶႅပ်ႈ မၼ်းၸဝ်ႈၸိုင်ႈၽႅဝ်တူဝ် ပၢင်ၼႆႉၵေႃႈၼႆႉ သူးတွင်းတီႈၸဝ်ႈၸိုင်ႈၽႅဝ်ၼႆႉ မႃးပိုတ်ႇႁႃႉ ၼႆႉ သူးတွင်းတီႈၸဝ်ႈၸိုင်ႈၽႅဝ် တွင်းဢၼ်သူးတဵမ်ထူၼ်ႈတီႈၽြႃးမၢၵ်ႇႁိၼ်ၶဵဝ်။ ၶိုၼ်ႈၵႂႃႇထႅင်ႈတၢင်းၼိူဝ်ၼႆႉၼႆႉ တၢင်းၶဝ်ၵူတ်ႉၶိုၼ်ႈ ၵူတ်ႉၶိုၼ်ႈ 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 ၵူတ်ႉၶိုၼ်ႈ။ တၢင်းၼိူဝ်ၼႆႉ ၸၼ်ပႅတ်ႈၸႃႉ။ ၼႆႉပဵၼ်ထၢပ်ႈၼိူဝ် ၼမ်ႉတူၵ်းတၢတ်ႇ ႁူဝ်ယၢင်း ပဵၼ်ၸၼ်ႉၼိူဝ်ၼႆႉ။ ၼႆႉ ႁဝ်းၶႃႈၽုၵ်ႇ ၶဝ်ပိုတ်ႇၼမ်ႉသဵင်ႈၵူႈတီႈလႃႈ။ ဢၢဝ်ႈ ထိုင်တီႈယွတ်ႈႁွတ်ႈတီႈပၢႆယဝ်ႉၶႃႈ။